ၸၢတ်ႈၵွၼ်ႇ ဢမ်ႇလႆႈႁဵတ်းၵၢၼ်တၢင်းလီ ဢမ်ႇႁၵ်ႉသႃသီႇလ ၽႃႇဝၼႃႇလႄႈ ၸၢတ်ႈၼႆႉ ၸင်ႇလႆႈတုၵ်ႉယၢၵ်ႈၽၢၼ်ၵိၼ်းၼႆယဝ်ႉ။ ၸၢတ်ႈၵွၼ်ႇ မီးတႃႇၼ သီႇလ ၽႃႇဝၼႃႇလႄႈ ၸၢတ်ႈၼႆႉ ၸင်ႇလႆႈမၢၵ်ႈမီးလီပဵၼ် ႁၢင်ႈလီမီးပိင်ႇၺႃႇၼႆယဝ်ႉ။ ၸၢတ်ႈၵွၼ်ႇ တူဝ်ၵဝ်ႇ ဢမ်ႇသူင်ႁဵတ်းၵၢၼ်တၢင်းလီ တႃႇၼသေတႃႉ သမ်ႉသူင်တိုၵ်းသူၼ်းႁႂ်ႈပိူၼ်ႈႁဵတ်းလႄႈ ၸၢတ်ႈၼႆႉ ပဵၵ်ႉဝႃႈ ဢမ်ႇလႆႈမၢၵ်ႈမီးလီပဵၼ်ၵေႃႈ မီးၵေႃႉသေဢူၺ်းလီၼမ်ၼႆယဝ်ႉ။ ၸၢတ်ႈၵွၼ်ႇ တူဝ်ၵဝ်ႇ သူင်ႁဵတ်းၵၢၼ်တၢင်းလီ တႃႇၼသေတႃႉ သမ်ႉဢမ်ႇသူင်တိုၵ်းသူၼ်းႁႂ်ႈပိူၼ်ႈႁဵတ်းၸွမ်းလႄႈ ၸၢတ်ႈၼႆႉ ပဵၵ်ႉဝႃႈ မၢၵ်ႈမီးလီပဵၼ်ၵေႃႈ မီးၵေႃႉသေဢူၺ်းလီၵႄႇမၢင်ၼႆယဝ်ႉ။ ၸၢတ်ႈၵွၼ်ႇ တူဝ်ၵဝ်ႇၵေႃႈ ဢမ်ႇသူင်ႁဵတ်းၵၢၼ်တၢင်းလီ၊ ပိူၼ်ႈတၢင်ႇၵေႃႉၵေႃႈ ဢမ်ႇသူင်တိုၵ်းသူၼ်းလႄႈ ၸၢတ်ႈၼႆႉ ၸင်ႇႁၢမ်းလွင်ႈ မၢၵ်ႈမီးလီပဵၼ်လႄႈ ၵေႃႉသေဢူၺ်းလီၵႄႇမၢင်ၼႆယဝ်ႉ။ ၸၢတ်ႈၵွၼ်ႇ တူဝ်ၵဝ်ႇၵေႃႈ ႁဵတ်းတၢင်းလီၵွႆးဢမ်ႇၵႃး ပၢႆပႃးတိုၵ်းသူၼ်းပိူၼ်ႈထႅင်ႈလႄႈ ၸၢတ်ႈၼႆႉ ၸင်ႇမီးလွင်ႈမၢၵ်ႈမီးလီပဵၼ်လႄႈ ၵေႃႉသေဢူၺ်းလီၼမ်ၼႆယဝ်ႉ။ ၸၢတ်ႈၵွၼ်ႇ ၸၢင်ႈပွင်ႉထႃႉႁင်းပိူၼ်ႈ ထၢင်ႇလဵၵ်ႉပိူၼ်ႈလႄႈ ၸင်းပိူၼ်ႈ ၸၢတ်ႈၼႆႉ ၸင်ႇမႃးပဵၼ်ၵူၼ်းမီးႁၢင်ႈၽၢင် သဝ်ႈမွင် ဢမ်ႇၸိုၼ်ႈဢမ်ႇသိူဝ်းၼႆယဝ်ႉ။ ၸၢတ်ႈၵွၼ်ႇ သူင်သႄႉသွမ်းလၢတ်ႈႁၢႆႉပိူၼ်ႈလႄႈ ၸၢတ်ႈၼႆႉ ၸင်ႇမႃးပဵၼ်ၵူၼ်းသူပ်းတူႇ သူပ်းလၢၼ်ႈ သူပ်းမဵၼ်ၼႆယဝ်ႉ။ ၸၢတ်ႈၵွၼ်ႇ ၸၢင်ႈသူၼ်းသေႃႇႁႂ်ႈပိူၼ်ႈၽိတ်းၵၼ် ၸၢတ်ႈၼႆႉ ၸင်ႇမီးပျႅတ်ႉသၼႃႇ ၽိတ်းထဵင်ၵၼ် ၼႂ်းၼႃႈႁိူၼ်းၼႆယဝ်ႉ။ ၸၢတ်ႈၵွၼ်ႇ သူင်ယူႇၼိူဝ်ပိူၼ်ႈ လႅၼ်ႈဢဝ်ၼႃႈဢဝ်တႃ ၸၢတ်ႈၼႆႉ ႁဵတ်းသင်ၵေႃႈ ၸင်ႇမီးပျႅတ်ႉသၼႃႇလႄႈ ၵႃႉၶၢႆၵေႃႈ သုမ်းတိုၼ်းသုမ်းႁွၼ်းၼႆယဝ်ႉ။ ယႃႇလိုမ်းပႂ်ႉပၼ်ႁႅင်း ဝီႇတီႇဢူဝ်ႇမႂ်ႇ ဢၼ်တေမႃးထႅင်ႈသေၵမ်းၶႃႈ။ ယႃႇလိုမ်းၵူတ်းလၢႆႉ ယဝ်ႉၵေႃႈတဵၵ်း သပ်ႉသၶရၢႆႉ ယဝ်ႉၵေႃႈတဵၵ်းဝႆႉပၼ် တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶႃႈ။